လွင်ႈတွပ်ႇတႅၼ်းၵုင်ႇမုၼ် မႄႈ ပေႃႈ မႃႇတႃႇ ပီႇတႃႇ ၸဝ်ႈၵျေးၸူးတင်းသွင်။ မႃႇတႃႇပီႇတႃႇ ဢၼ်လုၵ်ႈလၢင်းထုၵ်ႇလီပတိပတ်ႉ တူၺ်းထိုင်လူၺ်ႈထႃႇၼႁႃႈပိူင်။ ၼိုင်ႈ၊ ၶဝ်လဵင်ႉလူႁဝ်းမႃးယဝ်ႉ ႁဝ်းၶိုၼ်းလဵင်ႉၶဝ်တွပ်ႇတႅၼ်း။ သွင်၊ ပုတ်ႈတိၼ်တၢင်မိုဝ်း သိုပ်ႇႁဵတ်းၼႃႈၵၢၼ် ၽွင်းမိူဝ်ႈၸဝ်ႈတင်းသွင်ၵႄႇထဝ်ႈ။ သၢမ်၊ ပတိပတ်ႉႁဵတ်းပဵၼ်လုၵ်ႈလၢင်းလီ ဢမ်ႇယုင်ႈၵဵဝ်ႇၸွမ်းဢပႃႇယမုၵ်ႉသီႇပိူင် ၸိူင်ႉၼင်ႇ ဢမ်ႇၽၼ်းၽိူဝ်ႉၼၢင်းယိင်း၊ ဢမ်ႇၽၼ်းၽိူဝ်ႉပၢင်လဝ်ႈပၢင်ယႃႈ၊ ဢမ်ႇၽၼ်းၽိူဝ်ႉပၢင်တေႃႇလွင်း လႄႈ ဢမ်ႇမီးဢူၺ်းၵေႃႉမိူၵ်ႈလိူင်ႇ။ သီႇ၊ ပဵၼ်ၽူႈယုမ်ႇယမ်ၼပ်ႉထိုဝ်ၵူၼ်းၼႂ်းမုင်းႁေႃႁိူၼ်း၊ ပဵၼ်ၽူႈဢွၼ်ႇၼွမ်ႉတေႃႇၽူႈယႂ်ႇၵူၼ်းၼႂ်းႁိူၼ်း။ ႁႃႈ၊ မိူဝ်ႈၸဝ်ႈတင်းသွင်လပ်းတႃလိုမ်းမိူင်းၵႂႃႇယဝ်ႉ ႁႅၼ်းလူႇႁႅၼ်းတၢၼ်း ႁႅၼ်းထၵ်ႉသီႇၼတႃႇၼ သူင်ႇထိုင်ပၼ်ၸဝ်ႈတင်းသွင်။ ၵုင်ႇမုၼ် မႄႈ ပေႃႈ ၸဝ်ႈတင်းသွင်ၼႆႉ ယႂ်ႇလိူဝ်။ လွင်ႈတွပ်ႇတႅၼ်းၵုင်ႇမုၼ်ၵျေးၸူးၸဝ်ႈတင်းသွင်ၼၼ်ႉ ဢမ်ႇၸႂ်ႈလွင်ႈငၢႆႈ။ လုၵ်ႈလၢင်းၼၼ်ႉ လဵင်ႉလူၵုမ်ႇထူၼ်ႈ မိပ်ႇၼူတ်ႈပၼ်ၸဝ်ႈတင်းသွင်ၵေႃႈယဝ်ႉ။ ၶဝ်မီးဢႃႇယုထိုင် 100 ပီ လုၵ်ႈလၢင်းၼၼ်ႉ ယုၵ်ႉဢဝ် မႄႈ ပေႃႈ ၸဝ်ႈတင်းသွင် တၢင်ႇဝႆႉၼိူဝ်မႃႇတင်းသွင်ၶၢင်ႈ ၶၢဝ်းတၢင်း 100 ပီ။ မႄႈပေႃႈၼၼ်ႉ ၶီႈသႂ်ႇယဵဝ်ႈသႂ်ႇ ၼိူဝ်မႃႇၶွင်ၶဝ်တင်းသွင်ၶၢင်ႈ။ ၵႃႈၼႆႉၵေႃႈ ဢမ်ႇပႆႇၸိုဝ်ႈဝႃႈ လႆႈတွပ်ႇတႅၼ်းယဝ်ႉ ၵုင်ႇမုၼ်ၸဝ်ႈတင်းသွင်။ သမ်ႉဝႃႈ လုၵ်ႈလၢင်းၼၼ်ႉ ဢဝ်ဝၢၼ်ႈမိူင်း ဢၼ်မီးၽႅၼ်ႇလိၼ်ၵႂၢင်ႈၵႆ မီးမႁႃႇသမုတ်ႉတရႃႇ ပဵၼ်လႅၼ်ၶႅၼ်ႈတင်းသီႇၼႃႈ မီးရတၼၸဵတ်းပိူင် မိူၼ်ၸိူင်ႉၼင်ႇ ၼိုင်ႈ ၸၢၵ်ႈၵႅဝ်ႈ၊ သွင် ၸၢင်ႉၵႅဝ်ႈ၊ သၢမ် မႃႉၵႅဝ်ႈ၊ သီႇ မၼီၵႅဝ်ႈ၊ ႁႃႈ ၼၢင်းမၼီၵႅဝ်ႈ၊ ႁူၵ်း ၶႁပတိၵႅဝ်ႈ၊ ၸဵတ်း ပရိၼႃႇယၵၵႅဝ်ႈ။ ၸိူဝ်းၼႆႉ ဢၢပ်ႈပၼ် မႃႇတႃႇပီႇတႃႇ ၸဝ်ႈတင်းသွင်ၵေႃႈ ဢမ်ႇပႆႇၸိုဝ်ႈဝႃႈ လႆႈတွပ်ႇတႅၼ်းယဝ်ႉ ၵုင်ႇမုၼ်ၵျေးၸူးၸဝ်ႈတင်းသွင်။ လွင်ႈတွပ်ႇတႅၼ်းၵုင်ႇမုၼ်ၵျေးၸူးၸဝ်ႈတင်းသွင် ဢၼ်သုင်သုတ်းၼၼ်ႉ မီးၸိူင်ႉၼင်ႇၼႆ။ မႄႈပေႃႈၼၼ်ႉ ဢမ်ႇမီးသတ်ႉထႃး ၼႂ်းသမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၵေႃႈ ႁႂ်ႈတင်ႈမၼ်ႈယူႇၼႂ်းသတ်ႉထႃးသမ်ႇပတႃႇ။ မႄႈပေႃႈၸဝ်ႈတင်းသွင်ၼၼ်ႉ ဢမ်ႇမီးသိၼ်ၵေႃႈ ႁႂ်ႈတင်ႈမၼ်ႈယူႇၼႂ်းသီႇလသမ်ႇပတႃႇ။ မႄႈပေႃႈၸဝ်ႈတင်းသွင်ၼၼ်ႉ မီးလွင်ႈထီႇၼဵဝ်ယူႇၵေႃႈ ႁႂ်ႈတင်ႈမၼ်ႈယူႇၼႂ်းၸႃႇၵသမ်ႇပတႃႇ။ မႄႈပေႃႈၸဝ်ႈတင်းသွင်ၼၼ်ႉ ဢမ်ႇမီးပၺ်ႇၺႃႇၵေႃႈ ႁႂ်ႈတင်ႈမၼ်ႈယူႇၼႂ်းပၺ်ႇၺႃႇသမ်ႇပတႃႇ။ ၸိူင်ႉၼႆလႄႈ ၸိုဝ်ႈဝႃႈ လုၵ်ႈလၢင်းၼၼ်ႉ လႆႈတွပ်ႇတႅၼ်းယဝ်ႉ ၵုင်ႇမုၼ်ၸဝ်ႈၵျေးၸူး ဢၼ်သုင်သုတ်း။ မိူဝ်ႈလုၵ်ႈလၢင်းၼၼ်ႉ ပတိပတ်ႉတူၺ်းထိုင် မႃႇတႃႇပီႇတႃႇ လူၺ်ႈလွင်ႈတၢင်းၸိူဝ်းၼႆႉယဝ်ႉ မႃႇတႃႇပီႇတႃႇၼၼ်ႉ ထုၵ်ႇလီတူၺ်းထိုင် လုၵ်ႈလၢင်း လူၺ်ႈထႃႇၼႁႃႈပိူင် မိူၼ်ၼင်ႇၸိူဝ်းၼႆႉ။ ၼိုင်ႈ ဢမ်ႇပွင်သၢင်ႈဝူတ်ႈၵၢမ်ႇ။ သွင် ပဵၼ်ၽူႈယူႇၼႂ်းသိၼ်ထမ်း။ သၢမ် ႁဵၼ်းႁူႉလွင်ႈသိလပႃႇ။ သီႇ ပၼ်ႁႂ်ႈမီးၵူႈၸၢတ်ႈပၢၼ် ၸွမ်းၶၢဝ်းယၢမ်းၵိုင်ႇထိူဝ်ႈ။ ႁႃႈ ယုၵ်ႉဢၢပ်ႈပၼ် ၶူဝ်းၶွင်ႁိူၼ်းယေး မိူဝ်ႈထိုင်ၶၢဝ်းယၢမ်း။ မိူဝ်ႈပဵၼ်ၸိူင်ႉၼင်ႇၼႆယဝ်ႉ လုၵ်ႈလၢင်းၵေႃႈ လႆႈပတိပတ်ႉတူၺ်းထိုင် မႃႇတႃႇပီႇတႃႇ တဵမ်ထူၼ်ႈယဝ်ႉ လႄႈ မႃႇတႃႇပီႇတႃႇၵေႃႈ လႆႈပတိပတ်ႉတူၺ်းထိုင်လုၵ်ႈလၢင်း တဵမ်ထူၼ်ႈလီယဝ်ႉ ၼင်ႇၼႆ။